မႂ်ႇသုင် ပီႈၼွင်ႉ ၽူႈပၼ်ႁႅင်းၶဝ် ၵူႈၵေႃႉၶႃႈ ၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈ မႃးလဵပ်ႈႁဵၼ်း ထတ်းသၢင်တူၺ်း ငဝ်းလၢႆးၵၢၼ်မိူင်း မိူင်းႁူမ်ႈတုမ်တူဝ်ၶႃႈ ဢိတ်းၼိုင်ႈၶႃႈၼေႃႈ။ ၵဵဝ်ႇၵွင်ႈလွင်ႈ ၵၢၼ်မိူင်း မိူင်းႁူမ်ႈတုမ်တူဝ်ၼႆႉၵေႃႈ ႁဝ်းၶႃႈ ဢမ်ႇလႆႈမႃးလၢတ်ႈၵေႃႈ လႆႈဝႃႈ ႁိုင်မႃးယဝ်ႉၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ဢဝ်တိုဝ်ႉတၢင်း ဢဝ်ၶၢဝ်းယၢမ်း တူဝ်ႈတၼ်းသေလႄႈ မႃးႁူပ်ႉထူပ်းၺႃး ပီႈၼွင်ႉ ၽူႈပၼ်ႁႅင်းၶဝ် လွင်ႈပၼ်ႁႃၵၢၼ်မိူင်း မိူင်းႁူမ်ႈတုမ်တူဝ်ၶႃႈၼၼ်ႉၶႃႈၼေႃႈ။ ႁဵတ်းသင်လႄႈ မိူင်းႁူမ်ႈတုမ်တူဝ်ႁဝ်းၼႆႉ ၵၢၼ်တေႃႇသူႈတိုၵ်းတေႃးၵၼ်ၼၼ်ႉ မၼ်းဢမ်ႇမီးတီႈသဵင်ႈသုတ်းလႆႈသေပွၵ်ႈ။ ၼပ်ႉတင်ႈတႄႇ ဝၢႆးပၢင်တိုၵ်းၵမ်ႇၽႃႇ လုမ်ႈၾႃႉပွၵ်ႈၵမ်းသွင်မႃး တေႃႇပေႃးထိုင်ဝၼ်းမိူဝ်ႈၼႆႉ ၵူၼ်းမိူင်းႁူမ်ႈတုမ်တူဝ်ၶႃႈ လႄႈ ၵူၼ်းၼႂ်းမိူင်းတႆးႁဝ်း ပႆႇတွၼ်ႈလႆႈယူႇသဝ်း ၵတ်းယဵၼ်ထၢင်ႇႁၢင်ႈမႃးသေပွၵ်ႈ။ ယူႇၽၢႆႇတႂ်ႈၽေးပၢင်တိုၵ်း ၵၢၼ်သိုၵ်းမႃးယူႇပၢၼ်သိုပ်ႇပၢၼ်ၼႆႉ။ ပေႃးႁဝ်းမႃးတူၺ်း မိူၼ်ၸိူင်ႉၼင်ႇ လၢႆပိုၼ်ႉတီႈ တီႈၶဝ်မီးပၢင်တိုၵ်း လိုၼ်းလင် မိူင်းႁူမ်ႈတုမ်တူဝ်ၸိူဝ်းၼၼ်ႉ ၶဝ်ၵေႃႈၶိုၼ်းၵိုတ်းၵၼ်ၵႂႃႇ ၶိုၼ်းလီၵၼ်လႆႈ။ ယွၼ်ႉသင်ၼႆ ႁဝ်းၶႃႈမႃးတူၺ်း ၵဵဝ်ႇၶွင်ႈလွင်ႈ ငဝ်းလၢႆးတီႈမၼ်းပဵၼ်ယူႇၼၼ်ႉၶႃႈၼေႃႈ။ ပေႃးႁဝ်းမႃးတူၺ်းလွင်ႈ ၸုမ်းယိပ်းၵွင်ႈၵၢင်ႇလုၵ်ႉၶိုၼ်ႈၼႆ မိူဝ်ႈဢွၼ်တၢင်းၼႆႉၵေႃႈ မၼ်းတေမီး ၸၢဝ်းၶိူဝ်းဢၼ်ယႂ်ႇယႂ်ႇမၼ်းၼႆႉၵေႃႈ တေမီးမိူၼ်ၸိူင်ႉၼင်ႇ တႆး ယၢင်းၽိူၵ်ႇ ယၢင်းလႅင် ယဝ်ႉၵေႃႈ ၶၢင်ၶဝ် ၶျၢင်းၶဝ် ယၶႅင်ႇၶဝ်ၸိူဝ်းၼႆႉၵေႃႈ တေမီးၶိူဝ်းၽႂ်ၶိူဝ်းမၼ်းသေ လုၵ်ႉၶိုၼ်ႈ တေႃႇသူႈတိုၵ်းတေႃး တေႃႇသိုၵ်းမၢၼ်ႈ။ ၵူၺ်းၵႃႈ ဝၢႆးလင်မႃး ၸုမ်းယိပ်းၵွင်ႈၵၢင်ႇၼႆႉ မၼ်းၵႂႃႇယူႇၵႃႈ ၼမ်တိူဝ်းလိူဝ်မႃး ၵူႈမိူဝ်ႈၵူႈဝၼ်းၼႆႉ။ ၵူၺ်းၵႃႈ ဢၼ်ၸုမ်းယိပ်းၵွင်ႈၵၢင်ႇၼႂ်းမိူင်းႁဝ်းၶႃႈ ယိပ်းၵွင်ႈသေ လုၵ်ႉၶိုၼ်ႈတေႃႇသူႈမႃးၼၼ်ႉၼႆႉ မိူဝ်ႈဢွၼ်တၢင်းၼႆႉၵေႃႈ တေပဵၼ်တွၼ်ႈတႃႇ ဝၢၼ်ႈမိူင်းၽႂ် ဝၢၼ်ႈမိူင်းမၼ်းယူႇ။ ၵူၺ်းၵႃႈ ဝၢႆးလင်မႃးၼႆႉၼႆႉ ဢဝ်ၶၢဝ်းမၼ်းႁိုင်ယၢဝ်းမႃး ၵမ်းၼႆႉ ယိပ်းၵွင်ႈၵၢင်ႇသေ ႁႃငိုၼ်းၵေႃႈ လႆႈၼမ်မႃးၼႆႉ ၵမ်းလိုၼ်းမၼ်းၵိုတ်း ယိပ်းၵွင်ႈႁႃငိုၼ်း ယိပ်းၵွင်ႈႁႃပၢႆးမၢၵ်ႈမီး ပဵၼ်သုၼ်ႇယႂ်ႇ။ ဢၼ်ယိပ်းၵွင်ႈသေ ႁဵတ်းတႃႇဝၢၼ်ႈမိူင်းတႄႉတႄႉ ႁဵတ်းတႃႇၵူၼ်းမိူင်းတႄႉတႄႉၼၼ်ႉ မၼ်းဢေႇလူင်းၵႂႃႇၶႃႈၼေႃႈ။ ယွၼ်ႉၼၼ်လႄႈ တႄႇဝႃႈ ၵမ်းၼႆႉ ပေႃးၶႃႈမႃးတူၺ်းၼႆႉ ၸုမ်းယိပ်းၵွင်ႈၵၢင်ႇ ၼႂ်းမိူင်းႁူမ်ႈတုမ်တူဝ်တင်းသဵင်ႈၼႆႉ ဢၼ်လႆႈလီလႆႈပဵၼ်ၼႆႉ မၼ်းတေမီးယူႇသွင်ၸုမ်းၵူၺ်း။ ၼႂ်းသွင်ၸုမ်းၼႆႉ ဢမ်ႇလႆႈၶဝ်ႈပၢင်တိုၵ်း ယႂ်ႇလူင်တႄႉတႄႉ။ ၵူၺ်းၵႃႈ ဝၼ်းမိူဝ်ႈၼႆႉ လႆႈလီလႆႈပဵၼ်ၼႆႉၵေႃႈ တေမီး ၼိုင်ႈၼႆႉ ပၢင်သၢင်း၊ သွင်ၼႆႉ မိူင်းလႃး။ ၼႂ်းတပ်ႉသွင်ၸုမ်းၼႆႉ လႆႈလီလႆႈပဵၼ် ယွၼ်ႉပိူဝ်ႈသင်လႃႇၼႆ ယွၼ်ႉပိူဝ်ႈယူႇတူၺ်းငဝ်းလၢႆးမၼ်း မၼ်းၸိူင်ႉၼင်ႇယူႇလႄႈ ၶဝ်ၵေႃႈ ပိုင်ႈဢိင်တင်းမိူင်းၶႄႇ ၵဵဝ်ႇၶွင်ႈလွင်ႈၵၢၼ်ၵႃႉၶၢႆလႄႈ ၶူဝ်းၶွင် လိၼ်တႂ်ႈလိၼ်ၼႂ်းၼမ်ႉသေ ပဵၼ်ၽွၼ်းလီတႃႇမိူင်းၶႄႇတင်းၼမ်။ ဢၼ်ၼႆႉၵေႃႈ ဝႃႉၵေႃႈ လႆႈလီလႆႈပဵၼ်ၵႂႃႇ။ ၵမ်းၼႆႉ ထႅင်ႈတၢင်းၼိုင်ႈ ယူႇတူၺ်းလႄႈၼၼ်ႉ ၼင်ႇႁိုဝ်ပေႃးတေမီးၶၢဝ်းယၢမ်းႁွမ်ႁႅင်း ၼင်ႇႁိုဝ်ပေႃးတေမီးၶၢဝ်းယၢမ်းႁႃငိုၼ်း လႄႈ ႁႃပိင်ႇၺႃႇၸိူဝ်းၼႆႉၼႆႉ ၶဝ်ၵေႃႈဢဝ်ငမ်းယဵၼ်တေႃႇသိုၵ်းမၢၼ်ႈမႃး ၶၢဝ်းတၢင်း 37 ပီယဝ်ႉ။ ယွၼ်ႉၼၼ်လႄႈ ဢၼ်ၼႆႉၵေႃႈ ပဵၼ်တိုဝ်ႉတၢင်းဢၼ်ၼႆႉ တီႈဝႃႉမီးၶၢဝ်းယၢမ်း သၢင်ႈဢဵၼ်ႁႅင်း တေႃႇလွင်ႈၵၢၼ်မိူင်းၵၢၼ်သိုၵ်း တေႃႇသိုၵ်းမၢၼ်ႈလႆႈ ဝၼ်းမိူဝ်ႈၼႆႉ။ ၵမ်းၼႆႉ ထႅင်ႈၸုမ်းၼိုင်ႈၵေႃႈ တေပဵၼ်မိူင်းလႃး။ ၼႂ်းမိူင်းလႃးၼႆႉ ပဵၵ်ႉသမ်ႉဝႃႈ ၼႃႈတီႈမၼ်းဢမ်ႇၵႂၢင်ႈၶႂၢင်လႆႈၼႆသေတႃႉၵေႃႈ ၵူၺ်းၵႃႈ လွင်ႈဢုပ်ႉပိူင်ႇၽွင်းငမ်းၼႂ်းမိူင်းလႃးၼၼ်ႉ ဢႃႇၼႃႇပႃႇဝႃႇ ၸုမ်းမိူင်းလႃး လႆႈဝႃႈ ႁဵတ်းသၢင်ႈလႆႈလွတ်ႈလႅဝ်း ၼမ်လိူဝ်သေတၢင်ႇၸုမ်းၶႃႈၼေႃႈ။ လိူဝ်သေၸုမ်းဝႃႉယဝ်ႉၼႃႇၶႃႈၼေႃႈ။ ၵမ်းၼႆႉ ယွၼ်ႉပိူဝ်ႈသွင်ၸုမ်းၼႆႉ လႆႈလီလႆႈပဵၼ်ယဝ်ႉလႄႈ မၢၼ်ႈၼႆႉ ပေႃးတေဢုပ်ႇၵၼ် ပေႃးတေဝႃႈ မၼ်းမီးပၢင်တိုၵ်းတီႈလႂ်မႃးၼႆ ပေႃးမၼ်းတေၵႂႃႇတိုၵ်းၸုမ်းလႂ်ၸုမ်းၼိုင်ႈၼႆ မၼ်းတေမႃးလႅၼ်ႈဢုပ်ႇသွင်ၸုမ်းၼႆႉ တိၵ်းတိၵ်း ယႃႇပေႁႂ်ႈသွင်ၸုမ်းၼႆႉ ၶဝ်ႈၵဵဝ်ႇၶွင်ႈ မၼ်းတေပဵၼ် UWSA ၼႃႇ မၼ်းတေပဵၼ်မိူင်းလႃးၼႆႉၼႃႇ ယွၼ်ႉပိူဝ်ႈသင်လႃႇၼႆ သွင်ၸုမ်းၼႆႉ မၼ်းပဵၼ်ၸုမ်းတီႈမီး ၼိုင်ႈၼႆႉ ဢဵၼ်ႁႅင်းသိုၵ်းၵေႃႈ မီးၼႄႈၼွၼ်းၼေႃႈ၊ သွင်မႃးၵေႃႈ မီးဢဵၼ်ႁႅင်းငိုၼ်းထႅင်ႈ။ ၵမ်းၼႆႉ ပေႃးမီးဢဵၼ်ႁႅင်းငိုၼ်း ဢဵၼ်ႁႅင်းသိုၵ်းၼႆ ပေႃးဝႃႈမၢၼ်ႈၼႆႉ ဢမ်ႇၶဝ်ႈမႃးဢုပ်ႇၶဝ်သွင်ၵေႃႉၼႆ ၶဝ်သွင်ၵေႃႉၼႆႉ တေဢဝ်ငိုၼ်းၶဝ်ၸွႆႈ တၢင်ႇမူႇတၢင်ႇၸုမ်း ဢမ်ႇၼၼ်ၵေႃႈ ၵႃႉၶၢႆၶိူင်ႈၵွင်ႈၵၢင်ႇပၼ် တၢင်ႇမူႇတၢင်ႇၸုမ်း။ တေႁဵတ်းႁႂ်ႈတၢင်ႇမူႇတၢင်ႇၸုမ်းၼၼ်ႉ မီးႁႅင်းၼႆ မၢၼ်ႈၼၼ်ႉ တေလႅၼ်ႈႁႃသွင်ၸုမ်းၼၼ်ႉ တိၵ်းတိၵ်းၶႃႈၼေႃႈ၊ ပေႃးမီးပၢင်တိုၵ်းမႃးမူတ်းလႄႈ။ ယွၼ်ႉၼၼ်လႄႈ ၵမ်းၼႆႉ ဝၢႆးသေ ဢၼ်သိုၵ်းမၢၼ်ႈၵေႃႈ သုမ်းဢႃႇၼႃႇၵၢၼ်သိုၵ်းၵႂႃႇတင်းၼမ် UWSA ၵေႃႈလႆႈပိုၼ်ႉတီႈၵႂၢင်ႈၶႂၢင်မႃးထႅင်ႈတင်းၼမ် ယဝ်ႉၵေႃႈမီးႁႅင်း ႁႅင်းပၢႆးမၢၵ်ႈမီး တႃႇတေတေႃႇလွင်းတေႃႇသိုၵ်းမၢၼ်ႈတင်းၼမ်။ ၵေႃႈဝႃႈယူႇလႄႈၵေႃႈ တေႃႇထိုင်မိူဝ်ႈၼႆႉၵေႃႈ မၢၼ်ႈၼႆႉ ပႆႇႁတ်းဝႃႈသင်တင်း UWSA သေၸိူဝ်ႉသေလွင်ႈ။ လိူဝ်ၼၼ်ႉၵေႃႈၼႆႉ UWSA ၼႆႉ လႆႈထုၵ်ႇတင်းၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၸိူဝ်းဢၼ်လုၵ်ႉၽိုၼ်ႉတင်းလၢႆၸိူဝ်းၼႆႉ ယုၵ်ႉယွင်ႈဝႃႈပဵၼ်ၸုမ်းဢဵၼ်ႁႅင်းယႂ်ႇ ယဝ်ႉၵေႃႈ ယုၵ်ႉယွင်ႈဝႃႈပဵၼ်ၸုမ်းတီႈလႆႈၽွင်းငမ်းတူဝ်ၵဝ်ႇလႆႈလွတ်ႈလႅဝ်းထၢင်ႇႁၢင်ႈ။ မိူၼ်ၸိူင်ႉၼင်ႇ ၵွပ်ႈပိူဝ်ႈဝႃႈ သိုၵ်း AA ဢၼ်ပဵၼ်ထုၼ်းမႄႈၼၢႆႇဢွၼ်ႁူဝ်ၼၼ်ႉၶႃႈၼေႃႈ ULA/AA ၼၼ်ႉၵေႃႈ လၢတ်ႈဝႃႈ ပေႃးဝႃႈမိူင်းႁူမ်ႈတုမ်ၼႆႉ ႁဝ်းလႆႈၼႃႈတီႈၽွင်းငမ်းတူဝ်ၵဝ်ႇ မိူၼ်ၸိူင်ႉၼင်ႇ ယေႇလူႇလႄႇၵေႃႈ ပေႃးယဝ်ႉ ႁဝ်းတေဢမ်ႇၽၢတ်ႇဢွၵ်ႇ။ ၵူၺ်းၵႃႈ ႁႂ်ႈမီးလွင်ႈဢုပ်ႉပိူင်ႇၽွင်းငမ်း မိူၼ်ၼင်ႇ UWSA။ ဢၼ်ၼၼ်ႉၵေႃႈ UWSA ၶဝ်ၵေႃႈလႆႈ ဢၼ်ပဵၼ် ULA/AA ၶဝ်ၵေႃႈလႆႈပိုၼ်ၽၢဝ်ႇၼေႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ထုၼ်းမႄႈၼၢႆႇၵေႃႈ ယင်းတိုၵ်ႉလၢတ်ႈ မိူဝ်ႈၶၢဝ်းတၢင်းလၢႆဝၼ်းပူၼ်ႉမႃးၼႆႉ ထုၼ်းမႄႈၼၢႆႇၵေႃႈ ယင်းဝႃႈ တႃႇတေဢုပ်ႇၵၼ်တၢင်းၵၢၼ်မိူင်း သေလႄႈ ငမ်းယဵၼ်ၵႂႃႇၼၼ်ႉ လူဝ်ႇႁႂ်ႈပိုၼ်ႉတီႈယၵ်ႉၶႆႇၼႆႉ ႁႂ်ႈမိူၼ်ၸိူင်ႉၼင်ႇဝႃႉ UWSA။ ဢၼ်ၼၼ်ႉၵေႃႈ ထုၼ်းမႄႈၼၢႆႇၶဝ်ၵေႃႈ ယင်းလၢတ်ႈၸိူင်ႉၼႆမႃးၶႃႈၼေႃႈ။ ယဝ်ႉၵေႃႈ ၶဝ်ယၢမ်ႈလၢတ်ႈမႃးလၢႆပီယဝ်ႉ ႁႂ်ႈလႆႈတီႈၽွင်းငမ်းတူဝ်ၵဝ်ႇ မိူၼ်ၸိူင်ႉၼင်ႇ UWSA ႁႂ်ႈထၢင်ႇႁၢင်ႈဢုပ်ႉပိူင်ႇၽွင်းငမ်းလႆႈလီလီၼႆၶႃႈၼေႃႈ။ တေႃႈဝႃႈ UWSA ၼႆႉ ၶၢဝ်းယၢမ်းမိူဝ်ႈလဵဝ်ၼႆႉ ပဵၼ်ဢၼ်တၢင်းၼွၼ်းၽၼ် တွၼ်ႈတႃႇလၢႆၸၢဝ်းၶိူဝ်း ၸုမ်းယိပ်းၵွင်ႈၵၢင်ႇ လၢႆလၢႆၶိူဝ်း ၶႂ်ႈလႆႈ ၶႂ်ႈပဵၼ်။ ၵမ်းၼႆႉ မႃးတူၺ်းၶၢင်ၼႆႉ မိူဝ်ႈတၢင်းၼႆႉ ယိူင်းဢၢၼ်း တႃႇတေၵေႃႇတင်ႈမိူင်းၶၢင်ၸိုင်ႈမႃးသေ ႁႂ်ႈပေႃးလႆႈၵႅၼ်ႇၶႅင်ၼႆ။ ၵူၺ်းၵႃႈ တေႃႇသူႈၸိုင်ႈမႃးၵေႃႈ မၼ်းပေႉလႆႈသိုၵ်းမၢၼ်ႈ မၢၼ်ႈၵေႃႈ ၶိုၼ်းၶိုပ်ႈၵၢၼ်း လိုပ်ႈလမ်းလႆႈ ဢဝ်တီႈယူႇလႆႈထႅင်ႈတင်းၼမ်။ ယွၼ်ႉၼၼ်လႄႈ ဝႃႈသိုၵ်းၶၢင် ၶဝ်ၵေႃႈ ဢွၵ်ႇမႃးပိုၼ်ၽၢဝ်ႇထႅင်ႈဝႃႈ ပေႃးဝႃႈသိုၵ်းမၢၼ်ႈယွမ်းပၼ် တပ်ႉသိုၵ်းၶၢင် KIA ဢုပ်ႉပိူင်ႇၽွင်းငမ်းလႆႈလီလီ မိူၼ်ၸိူင်ႉၼင်ႇဝႃႉ UWSA သိုၵ်းၶၢင်ၵေႃႈ တေယွမ်းၵိုတ်းပၢင်တိုၵ်း။ ပေႃးႁဵတ်းၸိူင်ႉၼၼ်ၼႆ ပွင်ႇဝႃႈ လွၵ်းလၢႆးလုၵ်ႉၽိုၼ်ႉ ဢၼ်ၸၢဝ်းၶိူဝ်းၶဝ် ၶႂ်ႈလႆႈၸိူဝ်းၼၼ်ႉၼႆႉ မၼ်းဢမ်ႇၸႂ်ႈတွၼ်ႈတႃႇၵုၼ်ႇပင်းသိုၵ်းမၢၼ်ႈ၊ မၼ်းပဵၼ်တွၼ်ႈတႃႇ သဵတ်ႈၵႃႈသဵတ်ႈႁူဝ် တေႃႇသိုၵ်းမၢၼ်ႈသေလႄႈ ပေႃးသူပၼ်ႁဝ်းၵႃႈၼႆႉ ႁဝ်းၵေႃႈတေၵိုတ်းၵႃႈၼႆႉဢေႃႈ။ ပေႃးသူပၼ်ႁဝ်းလႆႈၵႃႈၼႆႉၵေႃႈ ႁဝ်းၵေႃႈတေသိုပ်ႇတိုၵ်းထႅင်ႈ။ မၼ်းမေႃၵႃႈၼၼ်ႉၵေႃႈ ဝႃႈမၼ်းမီးၼႅဝ်းတၢင်း တီႈတေႁဵတ်းႁႂ်ႈ ၸၢဝ်းၶိူဝ်းၵူႈၶိူဝ်းၶိူဝ်း မႃးၶွၼ်ႈႁႅင်းၵၼ်သေလႄႈ ၵုၼ်ႇပင်းလႆႈသိုၵ်းမၢၼ်ႈ။ ယွၼ်ႉၼၼ်လႄႈ တၢင်းဝႃႈ တိုဝ်ႉတၢင်းဝႃႈ သၢႆႁိူဝ်းလႅင်းဝႃႈ တွၼ်ႈတႃႇတေ ဢွင်ႇပေႉလႆႈသိုၵ်းမၢၼ်ႈၼၼ်ႉ မၼ်းၵေႃႈယူႇၵႃႈ ယၢၼ်ၵႆႁဝ်းၵႂႃႇ။ မိူဝ်ႈၸဝ်ႉမၼ်းတႄႉ ပေႃးမႃးတူၺ်း မိူၼ်ၸိူင်ႉၼင်ႇ မိူဝ်ႈပၢင်တိုၵ်း 1027 ၼၼ်ႉၼႆႉ မၼ်းၼင်ႇ မိူၼ်ၼင်ႇသိုၵ်းမၢၼ်ႈၼႆႉ သင်ပဵၼ်ၵၢင်ဝၼ်းၵေႃႈ ၸမ်တေတူၵ်းလိၼ်ၼေႃႈ၊ ၸမ်တေလပ်းသိင်ႇမႃးၵမ်းလဵဝ်ၶႃႈၼေႃႈ။ ၵူၺ်းၵႃႈ ဝၼ်းမိူဝ်ႈၼႆႉၼႆႉ သိုၵ်းမၢၼ်ႈၼႆႉ ၶိုၼ်းမိူၼ်ၼင်ႇ သၢႆႁိူဝ်းလႅင်း မိူၼ်ၸိူင်ႉၼင်ႇ လုၵ်ႈၵၢင်ဝၼ်း ဢၼ်တိုၵ်ႉၽုတ်းဢွၵ်ႇလွႆမႃးၶိုၼ်းမႂ်ႇ ယဝ်ႉၵေႃႈ ၵႂႃႇယူႇၵႃႈလႅင်းၶိုၼ်ႈ ၵႂႃႇယူႇၵႃႈလႅင်းၶိုၼ်ႈမႃး။ ယွၼ်ႉမိူဝ်ႈၼႆႉ ၸၢဝ်းၶိူဝ်းၶဝ် လႆႈၶၢမ်ႇတၢမ်ႇလွင်ႈၼႆႉလႃႇၼႆႉ ယွၼ်ႉပိူဝ်ႈၸၢဝ်းၶိူဝ်းၶဝ်ၼႆႉ မၼ်းၶႂ်ႈလႆႈ မွၵ်ႈၼႃႈတီႈဢွၼ်ႇလဵၵ်ႉလဵၵ်ႉ ႁင်းၵဝ်ႁင်းမႂ်ႇသေ မွၵ်ႈလႆႈၼႃႈတီႈၵႃႉၶၢႆဢွၼ်ႇ တွၼ်ႈတႃႇၸုမ်းၵဝ်ၸုမ်းမႂ်ႇသေၼႆႉ ဢၼ်ၼႆႉ ဢမ်ႇမီးတၢင်းတီႈတေႁဵတ်းႁႂ်ႈၸၢဝ်းၶိူဝ်း ဢွင်ႇပေႉလႆႈသိုၵ်းမၢၼ်ႈ။ ယဝ်ႉၵေႃႈ ထႅင်ႈလွင်ႈၼိုင်ႈၵေႃႈ သိုၵ်းမၢၼ်ႈၼႆႉ ပဵၵ်ႉသမ်ႉဝႃႈ ၼႂ်းမိူင်းႁူမ်ႈတုမ်တူႉၼႆႉ ၽၢႆႇသိုၵ်းမၢၼ်ႈၵေႃႈလီ ၽၢႆႇၸၢဝ်းၶိူဝ်း ၽၢႆႇလုၵ်ႉၽိုၼ်ႉ ၽၢႆႇတေႃႇသူႈတင်းလၢႆၸိူဝ်းၼႆႉၵေႃႈ တူၵ်းယွၼ်းႁွင်ႉႁႃၽၢႆႇတီႇမူဝ်ႇၶရေႇသီႇ။ ၵူၺ်းၵႃႈ သိုၵ်းမၢၼ်ႈၵေႃႈ မၼ်းလၢတ်ႈဝႃႈ မၼ်းပဵၼ်တီႇမူဝ်ႇၶရေႇသီႇ တွၼ်ႈတႃႇမိူင်းမၢၼ်ႈယဝ်ႉ။ ဢၼ်ႁဝ်းႁဵတ်းယူႇၼႆႉၵေႃႈ ပဵၼ်တီႇမူဝ်ႇၶရေႇသီႇယဝ်ႉ၊ ႁဝ်းမီးလွင်ႈလိူၵ်ႈတင်ႈယဝ်ႉ။ ၵူၺ်းၵႃႈ လၢႆးဢုပ်ႉပိူင်ႇ လၢႆးႁဵတ်းသၢင်ႈမၼ်းတႄႉ မၼ်းၵေႃႈၼႅဝ်းတၢင်းၶွမ်ႇမိဝ်ႇၼိတ်ႉ။ ၵမ်းၼႆႉ ၶွမ်ႇမိဝ်ႇၼိတ်ႉၶဝ်ၼႆႉၵေႃႈ မိူၼ်ၸိူင်ႉၼင်ႇ ရတ်ႉသျႃးၼႆႉ မိူၼ်ၸိူင်ႉၼင်ႇ ၶႄႇၶဝ်ၼႆႉ ဢီႇရၢၼ်ႇၶဝ်ၼႆႉ ၵဝ်းလီၼိူဝ်ၶဝ်ၼႆႉ ၶဝ်ၸိူဝ်းၼႆႉၵေႃႈ ယင်းပၼ်ႁႅင်းသိုၵ်းမၢၼ်ႈ တွၼ်ႈတႃႇသင်လႃႇၼႆ တွၼ်ႈတႃႇ မိူင်းၶွမ်ႇမိဝ်ႇၼိတ်ႉ ဢၼ်ၸုၵ်းယူႇၽၢႆႇၶွမ်ႇမိဝ်ႇၼိတ်ႉၼၼ်ႉ တေဢမ်ႇႁၢႆလၢႆၵႂႃႇၵပ်းမိူင်းသွင်မိူင်း ၼင်ႇႁိုဝ်တေဢမ်ႇႁၢႆလၢႆၵႂႃႇ ဢဵၼ်ႁႅင်းၶဝ် ၼင်ႇႁိုဝ်တေဢမ်ႇဢွၼ်ႇၵႂႃႇၼၼ်ႉၼႆႉ ၶဝ်ၵေႃႈၶတ်းၸႂ်တႃႇတေႁၵ်ႉသႃလႆႈ ႁၵ်ႉသႃဝႆႉ ဢၼ်ပိူင်ဢုပ်ႉပိူင်ႇၼႅဝ်းတၢင်းၶွမ်ႇမိဝ်ႇၼိတ်ႉၼၼ်ႉ ႁႂ်ႈယူႇၵႂႃႇ ယဝ်ႉၵေႃႈ ႁႂ်ႈပဵၼ်ဢဵၼ်ႁႅင်း တွၼ်ႈတႃႇမိူင်းၶႄႇၶဝ် ရတ်ႉသျႃးၶဝ်ၵႂႃႇၼႆႉ တႄႇဝႃႈ ၶဝ်ၵေႃႈဢွၼ်ၵၼ်ၸွႆႈႁွပ်ႇၸွႆႈဢုမ်ႈ သိုၵ်းမၢၼ်ႈၼႆႉ ၶဝ်ၵေႃႈတိုၼ်းပၼ်လူမ်ႉလႃးလႃးၶႃႈ။ ယွၼ်ႉမိူၼ်ၸိူင်ႉၼၼ်လႄႈ သဵၼ်ႈတၢင်းတႃႇတေပေႉသိုၵ်းမၢၼ်ႈၼၼ်ႉ ၵူၼ်းၼႂ်းမိူင်းႁဝ်းၶႃႈ ၼႂ်းမိူင်းႁူမ်ႈတုမ်တူႉၼႆႉ တေႃႇႁႂ်ႈၵူၼ်းသိုၵ်း ၶိူဝ်းလႂ်ၶိူဝ်းၼိုင်ႈ လုၵ်ႉၶိုၼ်ႈတိုၵ်းတၢၼ်ႇႁိုဝ်ၵေႃႈ ဢမ်ႇမီးဝၼ်းတေပေႉလႆႈ။ လိူဝ်သေဝႃႈ သိုၵ်းၸုမ်းယိပ်းၵွင်ႈၵၢင်ႇ ၵူႈၶိူဝ်းၶိူဝ်းၼၼ်ႉ လုၵ်ႉၶိုၼ်ႈၽွမ်ႉၵၼ် သေၵေႃႈ ဢဝ်တၢင်းၸွႆႈထႅမ်မိူင်းလႂ်မိူင်းၼိုင်ႈၶဝ်ႈမႃး ပိူဝ်ႈၸိူင်ႉၼၼ်လႄႈ တေၸၢင်ႈဢွင်ႇပေႉလႆႈယူႇ။ ပေႃးမိူၼ်ၸိူင်ႉမိူဝ်ႈလဵဝ်ၼႆႉ ၶႄႇၵေႃႈဢမ်ႇပွႆႇၶႃႈၼႃႇၼေႃႈ၊ ရတ်ႉသျႃးၵေႃႈဢမ်ႇပွႆႇ ႁႂ်ႈဢၼ်သၢႆၼႅဝ်းတၢင်းၶွမ်ႇမိဝ်ႇၼိတ်ႉၶဝ်ၼၼ်ႉ ႁႂ်ႈတေဢမ်ႇဢေႇလူင်းၵႂႃႇၼႆ။ ပေႃးဝႃႈမၼ်းၸမ်တၢင်းတႃဝၼ်းဢွၵ်ႇၵၢင်ၼႆႉ ၸမ်တၢင်းတႃဝၼ်းတူၵ်းၼႆႉ ၶွမ်ႇမိဝ်ႇၼိတ်ႉၸိူဝ်းၼၼ်ႉ မၼ်းလူမ်ႉၵႂႃႇၵပ်းမိူင်းသွင်မိူင်းဢႃႉၼေႃႈ။ မိူၼ်ၸိူင်ႉၼင်ႇ ဝေႇၼေႇၸွႆးလႃးၼႆႉ ထႅင်ႈဢိတ်းၵေႃႈ တေၺႃးၵႂႃႇၶိဝ်းပႃးၼႆႉ မိူၼ်ၸိူင်ႉၼင်ႇ သီးရီးယႃးၼႆႉ ၶဝ်ၸိူဝ်းၼႆႉ ဢုပ်ႉပိူင်ႇၼႂ်းၼႅဝ်းၶွမ်ႇမိဝ်ႇၼိတ်ႉမူတ်းၶႃႈၼေႃႈ မိူၼ်တင်းၶႃႈၼေႃႈ။ ၵူၺ်းၵႃႈ ဝၢႆးလင်မႃးၼႆႉ ၺႃးတူဝ်တႅၼ်းဢမေႇရိၵၢၼ်ႇၵေႃႈလီ ဢမေႇရိၵၢၼ်ႇၶဝ်ၵေႃႈလီ ယူးရူပ်ႉၵေႃႈလီၼႆႉ ၶဝ်မၢင်ႇပႅၼ်လူမ်ႉၵႂႃႇၵပ်းမိူင်း ၵပ်းမိူင်းၶႃႈ။ မိူဝ်ႈလဵဝ်ၼႆႉ ၵိုတ်းဢီႇရၢၼ်ႇ ဢီႇရၢၼ်ႇၼႆႉၵေႃႈ ၸမ်တေလူမ်ႉဢႃႉၶႃႈ။ တႄႇဝႃႈ ၵမ်းၼႆႉႁႃႉ ဢီႇရၢၼ်ႇၼႆႉ မၼ်းလူမ်ႉၵေႃႈ မၼ်းၵေႃႈတေဢမ်ႇယူႇလႆႈၶိုၼ်းဢႃႉၼႃႇ။ ဢီႇရၢၼ်ႇၼႆႉၵေႃႈ တိုၼ်းတေလူမ်ႉမႃးၵွၼ်ႇ ၼႂ်းတၢင်းၶွမ်ႇမိဝ်ႇၼိတ်ႉၼႆႉၶႃႈၼႃႇ။ ပေႃးဢီႇရၢၼ်ႇယဝ်ႉၼႆ ၶိဝ်းပႃးၼေႃႈ မိူၼ်ၸိူင်ႉဝႃႈ ဢွၼ်တၢင်းၵေႃႈ ဝေႇၼေႇၸွႆးလႃးၼႃႇ ဝေႇၼေႇၸွႆးလႃးၼႆႉ ၵေႃႈၼႆ မိူၼ်ၸိူင်ႉၼင်ႇ ဢီႇရၢၵ်ႈၶဝ်ၼႆႉ လိပီးယႃးၶဝ်ၼႆႉ ဢီးယိပ်ႉၶဝ်ၼႆႉၼေႃႈ မိူၼ်တင်းၶႃႈၼေႃႈ။ ၸိူဝ်းၼႆႉ ဢမေႇရိၵၢၼ်ႇၼႆႉ ၶဝ်ထုပ်ႉပႅတ်ႈ ယဝ်ႉၵေႃႈ ပိၼ်ႇပၢႆႇလႅၵ်ႈလၢႆႈ ၽူႈၼမ်းၸိူဝ်းၼၼ်ႉၵေႃႈ ၶိုၼ်းမႃးၼႅဝ်းတၢင်းတီႇမူဝ်ႇၶရေႇသီႇ။ ၵမ်းၼႆႉ ပေႃးဝႃႈ ဝေႇၼေႇၸူၺ်းလႃးၼႆႉ လူမ်ႉၵႂႃႇၼႂ်းၶိဝ်းပႃးၵေႃႈ မိူဝ်ႈလဵဝ်ၼႆႉ ပဵၵ်ႉသမ်ႉဝႃႈ ပႆႇၺႃးပၢင်တိုၵ်းၵေႃႈ ၸမ်တေလူမ်ႉႁင်းၵူၺ်း ယွၼ်ႉပိူဝ်ႈၼမ်ႉမၼ်းမီးၸႂ်ႉ ၾႆးမီး ၾႆးၾႃႉတႃႇတေၸႂ်ႉၵေႃႈ မီးၵူႈၸိူဝ်ႉၵူႈလွင်ႈၼေႃႈ ၵၢၼ်ၵႃႉတၢင်းၶၢႆၼႆႉ မၼ်းၶဝ်ႈထိုင်လႆႈတႄႉတႄႉ။ ယွၼ်ႉဝႃႈ ၶိဝ်းပႃးၵေႃႈ တေလူမ်ႉၵႂႃႇၸွမ်းထႅင်ႈမိူင်းၼိုင်ႈ ၵေႃႈမိူဝ်ႈလဵဝ်ၼႆႉ မၼ်းတေၵိုတ်းဢီႇရၢၼ်ႇၼႆႉ ၶိဝ်းပႃးၼၼ်ႉ တေပႆႇလူမ်ႉလႆႈၵမ်းသိုဝ်ႈၶႃႈၼေႃႈ။ ၵေႃႈမၼ်းၵိုတ်းဢီႇရၢၼ်ႇ ပေႃးဢီႇရၢၼ်ႇၼႆႉ လူမ်ႉလူင်းၵႂႃႇၼႆ ပွင်ႇဝႃႈ ဢၼ်ၵႂႃႇၼႅဝ်းတၢင်းၶွမ်ႇမိဝ်ႇၼိတ်ႉ တၢင်းတႃဝၼ်းဢွၵ်ႇၵၢင်ၼႆႉ မၼ်းတေသဵင်ႈဢႃႉ ၼေႃႈ။ ၵေႃႈၼႆ မၼ်းတေမီးထႅင်ႈၼႂ်းယူးရူပ်ႉၼႆႉ မိူင်းၼိုင်ႈ ဢၼ်ၵႂႃႇၼႅဝ်းတၢင်းၶွမ်ႇမိဝ်ႇၼိတ်ႉသေလႄႈ ပၼ်ႁႅင်းၶႄႇ ပၼ်ႁႅင်းရတ်ႉသျႃးမႃးတႃႇသေႇၼႃႇ မၼ်းပဵၼ်လုၵ်ႈၸုမ်းယူးရူပ်ႉ ယဝ်ႉၵေႃႈပဵၼ်ၼႃႇတူဝ်ႇပႃးၶႃႈၼေႃႈ။ ဢၼ်ၼၼ်ႉၵေႃႈ တေပဵၼ်ႁင်ႇၵႃႇရီႇ။ ၵေႃႈႁင်ႇၵႃႇရီႇၼႆႉ မိူဝ်ႈလဵဝ်ၼႆႉၵေႃႈ လူမ်ႉလူင်းၵႂႃႇထႅင်ႈဢႃႉၼေႃႈ။ ႁင်ႇၵႃႇရီႇၼႆႉ ႁႂ်ႈလႆႈလူမ်ႉၼႃႇၼႆ ၶဝ်လိူၵ်ႈတင်ႈ ၵမ်းၼႆႉ ဢၼ်ပဵၼ် ပရထႃးၼႃးထိပေႃးတီးၶွင်ၶဝ်ၼၼ်ႉၼေႃႈ ၸွမ်ၽွင်းလူင်ၶွင်ႁင်ႇၵႃႇရီႇၶဝ်ၼၼ်ႉ မၼ်းၵေႃႈလူမ်ႉလူင်းၵႂႃႇယဝ်ႉ လိူၵ်ႈတင်ႈၼႃႇၶႃႈၼေႃႈ လိူၵ်ႈတင်ႈၼႆႉ ပႄႉလႆႈ။ ပေႃးလိူၵ်ႈတင်ႈပႄႉလႆႈၼႆ ဢၼ်ၵႂႃႇၼႅဝ်းတၢင်းရတ်ႉသျႃးၼႆႉ ဢၼ်ပၼ်ႁႅင်းရတ်ႉသျႃး ဢၼ်ပၼ်ႁႅင်းၶႄႇ လူမ်ႉတင်းမိူင်းၶႃႈ ၼၼ်ႉတေပဵၼ်ၵူၼ်းၼႂ်းမိူင်းယူးရူပ်ႉၶႃႈၼေႃႈ ပဵၼ်လုၵ်ႈၸုမ်းၶွင်ယူးရူပ်ႉ ယဝ်ႉၵေႃႈပဵၼ်လုၵ်ႈၸုမ်းၼႃႇတူဝ်ႇၸွမ်း ၽူႈၼမ်းမၼ်းၵူၼ်ႇပင်းၵႂႃႇၼေႃႈ ပေႃးၽူႈၼမ်းမၼ်းလိူၵ်ႈတင်ႈႁႂ်ႈပႄႉမႃးၼႆ ပွင်ႇဝႃႈ ဢၼ်ၵႂႃႇၼႅဝ်းတၢင်းၶွမ်ႇမိဝ်ႇၼိတ်ႉၼၼ်ႉ လူမ်ႉလူင်းၵႂႃႇထႅင်ႈ။ မိူဝ်ႈလဵဝ်ၼႆႉ မၼ်းၵိုတ်းဝႆႉဢီႇရၢၼ်ႇၼႆႉၼႃႇ မၼ်းၵိုတ်းဝႆႉဢီႇရၢၼ်ႇၼႆႉ။ ပေႃးဢီႇရၢၼ်ႇၼႆႉ လူမ်ႉၵႂႃႇပုပ်ႉၼႆ တင်းတႃဝၼ်းဢွၵ်ႇၵၢင် တင်းသဵင်ႈၸိူဝ်းၼႆႉ ၵႂႃႇၼႅဝ်းတၢင်းတီႇမူဝ်ႇၶရေႇသီႇ ပဵၼ်သုၼ်ႇယႂ်ႇၵေႃႈ ႁဝ်းဝႃႈၼေႃႈ။ ၵႂႃႇၼႅဝ်းတၢင်းတီႇမူဝ်ႇၶရေႇသီႇ ပဵၼ်သုၼ်ႇယႂ်ႇ။ တႄႇဝႃႈ ၵမ်းၼႆႉ မိူၼ်ၸိူင်ႉၼႆ ဢၼ်ယူႇၸမ်ၶႄႇၸိူဝ်းၼႆႉၼေႃႈ ၶႄႇၵေႃႈ တိုၼ်းတေဢမ်ႇပၼ်ႁႂ်ႈသိုၵ်းမၢၼ်ႈလူင်းငၢႆႈငၢႆႈၼႃႇၶႃႈၼေႃႈ။ ၶႄႇလႄႈ ရတ်ႉသျႃးၶဝ် ၶဝ်ၸိူဝ်းၼႆႉၵေႃႈ တေဢမ်ႇပၼ်ႁႂ်ႈၽၢႆႇသိုၵ်းမၢၼ်ႈလူင်းငၢႆႈငၢႆႈ။ ပေႃးဝႃႈသိုၵ်းမၢၼ်ႈလူင်းၵႂႃႇၼႆ ဢႃႇၼႃႇပဝႃႇၼၼ်ႉ မၼ်းတေၸၢင်ႈႁဵတ်းႁႂ်ႈတႃဝၼ်းတူၵ်းၶဝ် ၶဝ်ႈမႃးထိုင်လႆႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပွင်ႇဝႃႈ မိူင်းၶႄႇၼႆႉ ၼိုင်ႈၼႆႉ ပၼ်ႁႅင်းၸၢဝ်းၶိူဝ်း ပႂ်ႉလွၵ်ႇသိုၵ်းမၢၼ်ႈဝႆႉၵွၼ်ႇ။ သွင်မႃးၼႆႉ ပၼ်ႁႅင်းသိုၵ်းမၢၼ်ႈ ႁႂ်ႈႁူမ်ႇငမ်းၼိူဝ်ၸၢဝ်းၶိူဝ်းလႆႈ လႄႈ ၽၢႆႇလုၵ်ႉၽိုၼ်ႉၶဝ်ၵႂႃႇလႆႈ ယဝ်ႉၵေႃႈ ႁႂ်ႈပဵၼ်ဢၼ်တေႃႇတၢၼ်ႈႁႄႉႁၢမ်ႈ တၢင်းတႃဝၼ်းတူၵ်းၶဝ်လႆႈ။ ဢၼ်ၼႆႉပဵၼ်ၼႅဝ်းတၢင်းၶွင်ၶႄႇၶဝ် ဢဝ်မၢၼ်ႈၼႆႉ ပဵၼ်ႁူဝ်ႉတွၼ်ႈတႃႇမၼ်းၼၼ်ႉၶႃႈၼေႃႈ။ ယွၼ်ႉၼၼ်လႄႈ ၵမ်းၼႆႉ ပေႃးမႃးတူၺ်းလွၵ်းလုၵ်ႉၽိုၼ်ႉၸၢဝ်းၶိူဝ်းၼႆႉ ပေႃးမႃးတူၺ်းလွၵ်းလုၵ်ႉၽိုၼ်ႉၸၢဝ်းၶိူဝ်းၼႆႉ ၵူဝ်းၵၢင်ႉၼႆႉ မိူၼ်တၢင်းၼႆႉ မၼ်းဝႃႈပဵၼ်တပ်ႉသိုၵ်း တီႇမူဝ်ႇၶရေႇသီႇ ၸုမ်းၼိုင်ႈၵေႃႈ ၼေႃႈ မိူၼ်တၢင်း ၵွႆးဝႃႈ လင်မႃးၼႆႉ ႁဵတ်းၸွမ်းၶႄႇ ၵူႈၸိူဝ်ႉၵူႈလွင်ႈ ၼႃႇ မိူၼ်ၸိူင်ႉၼင်ႇ တပ်ႉသိုၵ်းၵူဝ်းၵၢင်ႉၶဝ်ၼႃႇ။ ၵမ်းၼႆႉ ဝႃႈၸုမ်းၸိူဝ်းလႂ်သင် ဝႃႈၸိူဝ်းယူႇၸမ်ၶႄႇၼႆႉ ပေႃးဢမ်ႇႁဵတ်းၸွမ်းၶႄႇၵေႃႈ မၼ်းၵေႃႈတေဢမ်ႇယူႇလႆႈၼၼ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇၶၢင်ၵေႃႈ မိူဝ်ႈလဵဝ်ၼႆႉ ၵေႃႈတေၵႂႃႇၼႅဝ်းတၢင်းတီႈဢၼ်ၶႄႇၶဝ်ဝၢင်းဝႆႉၵၼ်ၵေႃႈ တၢင်းတႃဝၼ်းတူၵ်းၶဝ်ၵေႃႈ ၶဝ်ႈမႃးၸိမ်လႆႈတႄႉတႄႉ။ ယွၼ်ႉၼၼ်လႄႈ မၼ်းၸမ်ၶႄႇတၢင်းၼိုင်ႈၼႃႇၶႃႈၼေႃႈ။ တၢင်းၼိုင်ႈၵေႃႈ မၢၼ်ႈၼႆႉ မၢင်ႇတဵမ်တီႈၼေႃႈ။ ၵမ်းၼႆႉ ၽၢႆႇၼႂ်းၶၢင်ၶဝ်ၼင်ႇၵၼ်ၵေႃႈ မၼ်းတႅၵ်ႇၵၼ်လၢႆၽၢႆႇ။ ၶၢင်ၼႆႉၵေႃႈ မၼ်းတေမီးပျီႇတူႉၸိတ်ႉၽွင်ႈၼႃႇၶႃႈၼေႃႈ။ ထႅင်ႈတၢင်းၼိုင်ႈၵေႃႈ တေမီးတပ်ႉသိုၵ်းတႆးလႅင်ၽွင်ႈ ဢၼ်တေမၢင်ႇၶၢင်ၼႆႉၶႃႈၼေႃႈ။ မိူၼ်ၸိူင်ႉၼင်ႇ ၼႃႇၵႃႉၶဝ်ၸိူဝ်းၼႆႉၵေႃႈ မၢင်ႇၶၢင်ၼၼ်ႉၶႃႈၼေႃႈ။ ယွၼ်ႉၼၼ်လႄႈ တွင်းဝႃႈ သိုၵ်းၶၢင်ၵေႃႈ တႅၵ်ႇၵၼ်ၽၢႆႇၼႂ်းမိူင်းၶၢင်ၼႃႇ။ ၵေႃႈ ၼႂ်းမိူင်းတႆးၼႆႉတႄႉ မၼ်းတႅၵ်ႇၵၼ်ယွၵ်းယွႆးလီၼႃႇယဝ်ႉၼေႃႈ။ မိူၼ်ၸိူင်ႉၼင်ႇ ၵူဝ်းၵၢင်ႉၶဝ်ၵေႃႈလၢမ်းမႃး ယူႇတူႇလႄႇၵေႃႈလၢမ်းမႃး ဢၼ်ပႆႇပေႃးလၢမ်းၼႃႈတီႈၼႆႉ မၼ်းၵိုတ်းမိူင်းလႃးၼေႃႈ။ မိူင်းလႃးၼႆႉ ပႆႇပေႃးထူဝ်းၼႃႈတီႈ ပႆႇပေႃးလၢမ်းဢဝ်ၼႃႈတီႈတႄႉတႄႉ။ လိူဝ်ၼၼ်ႉတႄႉ မိူၼ်ၸိူင်ႉၼင်ႇ ၶႄႇၼႆႉ ၶဝ်ၵေႃႈ ၶႂၢၵ်ႈၼႃႈတီႈ ႁင်းၽႂ်ႁင်းမၼ်းၼႆႉၼႃႇ။ ၵမ်းၼႆႉ မိူၼ်ၸိူင်ႉၼင်ႇ တႆးႁဝ်းၵေႃႈ ၼင်ႇႁိုဝ်တေယူႇလႆႈၼႆၵေႃႈ တႆးၵေႃႈ ၼႅတ်ႈၶႂၢၵ်ႈၼႃႈတီႈ ႁင်းၽႂ်ႁင်းမၼ်း ဝႃႈၶူဝ်းၶဵမ် ဝႃႈၶူဝ်းလၢႆးၵၼ်ၼေႃႈ။ တႄႇဝႃႈ ငဝ်းလၢႆးၼၼ်ႉတႄႉ ၵူႈၸၢဝ်းၶိူဝ်းၼႆႉ မၼ်းတွၼ်ႈတႃႇတေမႃးမၢင်ႇၵၼ်ၶိုၼ်းၵူၺ်း။ မၼ်းဢမ်ႇၸႂ်ႈတွၼ်ႈတႃႇတေၵႂႃႇမၢင်ႇသိုၵ်းမၢၼ်ႈ။ ပေႃးဝႃႈ သိုၵ်းမၢၼ်ႈၼႆႉ မၢင်ႇၵႅမ်ႈဢဝ်ၼႆ ဢမ်ႇလႅပ်ႈယူႇလႆႈဢႃႈ လႅပ်ႈလူမ်ႉဢႃႈ။ မိူဝ်ႈၼၼ်ႉၼႆႉ ၸၢဝ်းၶိူဝ်းၸိူဝ်းၼႆႉ တေၶိုၼ်းမႃးၽွမ်ႉၵၼ်ၶိုၼ်း။ ၵမ်းၼႆႉ ပေႃးၶဝ်မၢင်ႇသိုၵ်းမၢၼ်ႈ ပေႃးသိုၵ်းမၢၼ်ႈဢူၼ်ႈဢဝ်ၼႆ ၸၢဝ်းၶိူဝ်းၸိူဝ်းၼႆႉ တေႁိမ်တီႈယူႇၵၼ်။ ယွၼ်ႉၼၼ် ၸိူင်ႉၼင်ႇဝႃႈ ႁဝ်းၵေႃႈမႃးတူၺ်းငဝ်းလၢႆးၵၢၼ်မိူင်း မိူင်းႁဝ်းၶႃႈၼႆႉ တႃႇတေပေႉလႆႈသိုၵ်းမၢၼ်ႈလႄႈ ၵူၼ်ႇပင်းလႆႈသိုၵ်းမၢၼ်ႈၼႆႉ မၼ်းတိုၼ်းပဵၼ်လႆႈၼေႃႈ။ ၸူဝ်ႈၵႃႈ ၸၢဝ်းၶိူဝ်းႁဝ်း ဢမ်ႇပဵၼ်ဢၼ်လဵဝ်ၵၼ်။ ၸူဝ်ႈၵႃႈ တၢင်းၶႂ်ႈလႆႈ တိုၵ်ႉဝႃႈ တႃႇၵဝ်တႃႇမႂ်းၼႆႉ ႁဝ်းပဵၼ်ၶိူင်ႈမိုဝ်းပိူၼ်ႈ ၵူႈၶိူဝ်းၶိူဝ်းၼေႃႈ။ တေႃႇပဵၼ်တႆးႁဝ်းၵေႃႈလီ တၢင်ႇၸၢဝ်းၶိူဝ်းၵေႃႈလီ ဢၼ်ဝႃႈႁဝ်းမီးဢဵၼ်ႁႅင်း ႁူဝ်မိုၼ်ႇမႃးၼေႃႈ ၸိူင်ႉၼႆ ပေႃးဝႃႈမၼ်းၵႂႃႇတႅၵ်ႈၵၼ် ၼႂ်းႁႅင်းဢၼ်မိူင်းၶႄႇၶဝ်မီးဝႆႉယူႇၼၼ်ႉ ၶႄႇၶဝ်ယိပ်းဝႆႉ ၼိုင်ႈၼႆႉ ငိုၼ်းၶမ်း ပေႃးဝႃႈ ၶႅင်ဝႆႉတွၼ်ႈ ၶႄႇၶဝ်တေယိုတ်းငိုၼ်းႁဝ်းဢႃႈ။ ၸုမ်းလႂ်သမ်ႉဝႃႈၶႃႈၼေႃႈ မိူၼ်ၸိူင်ႉၼင်ႇ ၸုမ်းတီႈဢၼ်ဢမ်ႇယူႇၸမ်ၶႄႇ ဢေႃႈ ႁႄႇလူဝ်ႇၶႃႈ ၼႆႉ ဢေႃႈၶႃႈ ဢေႃႈၶႃႈ ၵမ်းၶႃႈ တေတူၺ်းၶႃႈ လၢႆႉသူတ်းၵမ်းၼေႃႈ ၼႆႉ ဢေႃႈ မႅၼ်ႈလၢႆႉသူတ်းၶႃႈ။ ဢေႃႈ ၵမ်းၼႆႉ ပေႃးႁဝ်းၶႃႈမႃးတူၺ်းၼႆ လွင်ႈမိူင်းႁဝ်းၶႃႈၼေႃႈၶႃႈၼေႃႈ လွင်ႈမိူင်းႁဝ်းၶႃႈၼႆႉ မၼ်း ပေႃးမႃးတူၺ်း မိူၼ်ၸိူင်ႉၼင်ႇယၢင်း ၽၢႆႇတၢင်းယၢင်းၶဝ်ၵေႃႈ ၼႄးတၢင်းၽိတ်းဝႃႈ ယွၼ်ႉပိူဝ်ႈ NUG ၼႆႉ ၶိုၼ်ႈမႃးထႅင်ႈလႄႈ လွင်ႈၽွမ်ႉႁူမ်ႈၼႆႉ မၼ်းၸၢင်ႈၵိူတ်ႇၶိုၼ်ႈ။ NUG ၵေႃႈ ၵႂႃႇၼႄးတၢင်းဝႆႉၶဝ်ထႅင်ႈတၢင်းၼႃႇ။ ၵမ်းမိူဝ်ႈတၢင်းလႄႈ ၶဝ် ၽႂ်ၽႂ်ၵေႃႈ ထၢင်ႇယႂ်ႇ NUG ၼၼ်ႉၶႃႈၼေႃႈ။ ဢမ်ႇဝႃႈတေပဵၼ်ၶၢင်ၼႆ ဢမ်ႇဝႃႈတေပဵၼ်ၶျၢင်းၼႆ ဢမ်ႇဝႃႈတေပဵၼ်ယၢင်းၽိူၵ်ႇ ဢမ်ႇဝႃႈတေပဵၼ်ယၢင်းလႅင် ၵေႃႈၸႂ်ႉယႂ်ႇ NUG ဢွၼ်ၵၼ်ၶဝ်ႈၵႂႃႇႁူမ်ႈ NUG ႁူမ်ႈပႃးတင်း ယၶႅင်ႇ ယၶႅင်ႇၼႆႉ ဢမ်ႇပေႃးၵႃႈႁိုဝ်ၼႃႇ ႁူမ်ႈပႃးတင်း မိူၼ်ၸိူင်ႉၼင်ႇ ဢၼ်ပဵၼ်မွၼ်းၶဝ်ၼႆႉ ယဝ်ႉၵေႃႈ ပႃးတင်းၵူဝ်းၵၢင်ႉၶဝ်ၼႆႉ ပႃးတင်း ထီႇၼႆႉၶဝ်ၼႆႉ မိူဝ်ႈတၢင်းၶဝ်ၸိူဝ်းၼႆႉၵေႃႈ တေၸႂ်ႉယႂ်ႇ NUG ဝႆႉၶႃႈၼေႃႈ။ ၵူၺ်းၵႃႈ ဝၢႆးလင်မႃးၼႆႉၼႆႉ NUG ၵေႃႈ မၼ်းၵေႃႈႁဵတ်း တွၼ်ႈတႃႇၵၢၼ်မိူင်း တွၼ်ႈတႃႇမၼ်းၵူၺ်း။ တၢင်းၼိုင်ႈၼႆႉ တေႁဵတ်းႁိုဝ်လႄႈ ႁႂ်ႈပူၵ်းဢဝ်ပႃႇတီႇ NLD ၶဝ်ႈမႃးယူႇၼႂ်းၵၢၼ်မိူင်းလႆႈထႅင်ႈ။ ထႅင်ႈတၢင်းၼိုင်ႈသမ်ႉ တပ်ႉသိုၵ်း PDF ၼႆႉ ႁႂ်ႈပေႃးလႆႈၼႃႈတီႈၵႂၢင်ႈဝႆႉ တေႁဵတ်းၸိူင်ႉႁိုဝ်ထႅင်ႈ။ ပွင်ႇဝႃႈ NUG မၼ်းႁဵတ်းဢဝ်ၵူႈဝၼ်းၼႆႉၵေႃႈ ဢမ်ႇလႆႈတၢင်းယွမ်းႁပ်ႉ ၼိူဝ်ၸၢဝ်းၶိူဝ်းတႄႉတႄႉ ယွၼ်ႉပိူဝ်ႈမၼ်း ၶၢဝ်းယၢမ်းမၼ်း ပၼ်မႃးယဝ်ႉဝႃႈ NUG ၼၼ်ႉ ဢမ်ႇႁဵတ်းသင်လႆႈ။ လိူဝ်သေဢမ်ႇႁဵတ်းသင်လႆႈယဝ်ႉၼႆ ပၢႆဢဝ်ၸၢဝ်းၶိူဝ်းၸိူဝ်းၼႆႉ ႁဵတ်းပဵၼ်ၶိူင်ႈမိုဝ်း တွၼ်ႈတႃႇတေယဵပ်ႇၶိုၼ်ႈမႃးၼႂ်းၵၢၼ်မိူင်းထႅင်ႈၵမ်းၼိုင်ႈၵူၺ်း။ ယွၼ်ႉၸိူင်ႉၼၼ် ပေႃးၵူႈၽၢႆႇၼႆႉ မိူၼ်ၸိူင်ႉၼင်ႇ ၸၢဝ်းၶိူဝ်းၵေႃႈ သမ်ႉၸႂ်ႉယႂ်ႇ PDF တွၼ်ႈတႃႇတေတိုၵ်းဢဝ်ၼႃႈတီႈႁႂ်ႈလႆႈ ဢဝ် PDF ပဵၼ်ၶိူင်ႈမိုဝ်းၼႆ တၢင်ႇၽၢႆႇတၢင်ႇ ငႅၼ်ႇသူင်ႇငႅၼ်ႇၼႆလႄႈ လၵ်ႉၸႂ်ႉၵိၼ်ၵၼ်။ ၵူၺ်းၵႃႈ ၼမ်ႉၸႂ်ဢၼ်ၶႂ်ႈမီး ၼမ်ႉၸႂ်တီႇမူဝ်ႇၶရေႇသီႇ ဢၼ်ဝႃႈတႄႉတႄႉၼႆႉ မၼ်းမီး ၽၢႆႇလႂ်သမ်ႉဝႃႈၼႃႇၶႃႈၼေႃႈ ၼမ်ႉၸႂ်တီႇမူဝ်ႇၶရေႇသီႇ ဢၼ်ဝႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၵူႈၸုမ်း ၵူၼ်းၵူႈၵေႃႉ ႁႂ်ႈပေႃးမီးသုၼ်ႇလႆႈ ထၢင်ႇႁၢင်ႈပဵင်းပဵင်း ႁႂ်ႈပေႃးယူႇၽၢႆႇတႂ်ႈပၵ်းပိူင်လၵ်းမိူင်းဢၼ်လဵဝ်ၵၼ်သေလႄႈ တေႃႇသူႈၼႆ မၼ်းမီးၼမ်ႉၸႂ်ၼႆ။ မၼ်းမီး တိုၵ်ႉမီးၼမ်ႉၸႂ်ဝႃႈတႃႉ ဢၼ်ဝႃႈ ၶိူဝ်းၵဝ် ၶိူဝ်းမႂ်း ၶိူဝ်းသူ ၶိူဝ်းႁဝ်း ၸုမ်းၵဝ် ၸုမ်းမႂ်း မၼ်းတိုၵ်ႉမီးဝႃႈတႃႉၼႆ။ ပေႃးဢဝ်ၼႅဝ်းတၢင်းၼႆႉသေလႄႈ တေႃႇသူႈသိုၵ်းမၢၼ်ႈၼၼ်ႉၼႆ ၵမ်းၼႆႉ ႁဝ်းလူဝ်ႇလႆႈတူၺ်း ပိူင်လင်သိုၵ်းမၢၼ်ႈမီးၽႂ်။ ၼိုင်ႈ ၶႄႇၶႃႈ။ ၶႄႇၼႆႉ မိူဝ်ႈလဵဝ်ၼႆႉ ႁူဝ်ဝႃႇမၼ်းၼႆႉ ၶႂ်ႈၸမ်ပဵင်းဢမေႇရိၵၢၼ်ႇမႃး ၵမ်းလွႆးလွႆးဢႃႈ။ ၵမ်းၼႆႉ တၢင်းၼိုင်ႈၼႆႉ မီးရတ်ႉသျႃးၶႃႈ။ ရတ်ႉသျႃးၼႆႉ မၼ်းပဵၼ်မိူင်းတီႈႁဵတ်းၶၢႆၶိူင်ႈၵွင်ႈၵၢင်ႇလႄႈ ပဵၼ်မိူင်းတီႈဢၼ်မီးၶိူင်ႈမိၼ်ဢွၵ်ႇၶၢႆၼေႃႈ၊ မီးၶိူင်ႈမိၼ် ႁဵတ်းၶိူင်ႈမိၼ်ဢွၵ်ႇၶၢႆ။ ၵမ်းၼႆႉ ရတ်ႉသျႃးပဵၼ်မိူင်းတီႈမီးၼမ်ႉမၼ်းၵႅတ်ႉ ၶူဝ်းၶွင်သၽႃႇဝမီးၼမ်။ ယွၼ်ႉၼၼ်လႄႈ ၵမ်းၼႆႉ ၼင်ႇႁိုဝ်မၼ်း ၼင်ႇႁိုဝ်လုၵ်ႈၶႃႉမၼ်းတေဢမ်ႇႁၢႆၼႃႇၶႃႈၼေႃႈ၊ ၵူၼ်းႁပ်ႉသိုဝ်ႉၶူဝ်းၶွင်မၼ်းတေဢမ်ႇႁၢႆလၢႆၵႂႃႇၼၼ်ႉၼႆ မၼ်းၵေႃႈၵႃႈတေလႆႈပၼ်ႁႅင်းဝႆႉ။ မိူင်းလႂ်ဢၼ်ၸုၵ်းယူႇၽၢႆႇရတ်ႉသျႃး လႆႈပၼ်ႁႅင်းရတ်ႉသျႃး၊ ရတ်ႉသျႃးတေလႆႈၶၢႆပၼ် ၶိူင်ႈၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢမ်း ၵႅတ်ႉ ၼမ်ႉမၼ်း မိူၼ်ၸိူင်ႉၼင်ႇသိုၵ်းမၢၼ်ႈၼႆႉ ပဵၼ်လုၵ်ႈၶႃႉတီႈလီ တွၼ်ႈတႃႇသိုၵ်းမၢၼ်ႈ တွၼ်ႈတႃႇမိူင်းရတ်ႉသျႃးၶႃႈၼေႃႈ။ တႄႇဝႃႈ ႁဵတ်းသင်လႄႈၼႆ မၢၼ်ႈၼႆႉ ပေႃးမီးသင်မႃးၼႆ ၶိူင်ႈၵွင်ႈၵၢင်ႇ ၶိူင်ႈၵွင်ႈၵၢင်ႇၼႆႉ ၵမ်ႈၼမ်ၼႆႉ တေဢဝ်တင်းၶႄႇ၊ ၵူၺ်းၵႃႈ ၵဵဝ်ႇၵပ်းလွင်ႈၶိူင်ႈမိၼ်ၼႆႉ တေလႆႈတင်းရတ်ႉသျႃး ပဵၼ်သုၼ်ႇယႂ်ႇၼႃႇ တီႈသိုၵ်းမၢၼ်ႈၼႃႇ။ ယွၼ်ႉဝႃႈၸိူင်ႉၼႆ တႄႇဝႃႈ ၶႄႇၼႆႉ မၼ်းလႆႈၽွၼ်းလီ တီႈသိုၵ်းမၢၼ်ႈၼႆႉ ဝႃႈၶူဝ်းၶွင်ၼိူဝ်လိၼ်ၼႂ်းၼမ်ႉၼေႃႈ ဢမ်ႇဝႃႈၶူဝ်းၶွင်ၼိူဝ်လိၼ် တႂ်ႈလိၼ်ၼႂ်းၼမ်ႉ တင်ႈတႄႇၵႅတ်ႉၼမ်ႉမၼ်း ယဝ်ႉၵေႃႈ ၶၢႆၶိူင်ႈမိၼ်ပၼ်သိုၵ်းမၢၼ်ႈမၢင်သုၼ်ႇ ၶၢႆၶိူင်ႈၵွင်ႈၵၢင်ႇပၼ်သိုၵ်းမၢၼ်ႈမၢင်သုၼ်ႇ။ တႄႇဝႃႈ မိူင်းၶႄႇၼႆႉ လႆႈၽွၼ်းလီၵႂႃႇမိူင်းႁဝ်းၼႆႉၵေႃႈ ၼမ်ၼႃႇႁႅင်းၼႃႇယဝ်ႉ။ ယွၼ်ႉပိူဝ်ႈၸိူင်ႉၼႆမႃးၵေႃႈယဝ်ႉၼႆ မၼ်းတိုၼ်းတေဢမ်ႇပွႆႇမိူင်းႁဝ်းၶႃႈၼႆႉ လုတ်ႈဢွၵ်ႇမိုဝ်းမၼ်းလႆႈ တႃႇမိူင်းၶႄႇၼႃႇ။ ပေႃးမၼ်းၶႂ်ႈပွႆႇမိူင်းႁဝ်း မိူင်းႁဝ်းၶႃႈၼႆႉ လွတ်ႈဢွၵ်ႇမိုဝ်းမၼ်းလႆႈ ဢမ်ႇၶႂ်ႈၸၢဝ်းၶိူဝ်းၼႂ်းမိူင်းႁဝ်းၶႃႈၼႆႉ ႁူမ်ႈၵၼ်လႆႈၼႆ မၼ်းတေလႆႈပၼ်ႁႅင်းသိုၵ်းမၢၼ်ႈၼႆႉ ၵႅၼ်ႇၶႅင်။ ပေႃးႁႅင်းသိုၵ်းမၢၼ်ႈၼႆႉ ၵႅၼ်ႇၶႅင်ၼႆ သိုၵ်းမၢၼ်ႈၼႆႉၵေႃႈ ၸုမ်းလႂ်ဢဝ်ငိုၼ်းႁူၺ်းလႆႈ ၵေႃႈတေဢဝ်ငိုၼ်းႁူၺ်းဢဝ်။ မၢၼ်ႈၼႆႉ တေဢဝ်ၸၢဝ်းၶိူဝ်းၸိူဝ်းၼႆႉမႃးပဵၼ် မႃးႁဵတ်း တေဢဝ်ၸၢဝ်းၶိူဝ်းၸိူဝ်းၼႆႉ မႃးႁဵတ်းၵၢၼ်ထႅင်ႈတၢင်းၼိုင်ႈ။ ၵမ်းၼႆႉ ၸုမ်းလႂ်တီႈမၼ်းမီးဢဵၼ်ႁႅင်းယဝ်ႉ မီးၼမ်ႉၵတ်ႉပဵင်းပေႃး တွၼ်ႈတႃႇတေၶုတ်းၶမ်းၼႆႉ ၶုတ်းၼမ်ႉမၼ်းၼႆႉ ၶုတ်းၵႅတ်ႉၼႆႉ ၶုတ်းၶမ်း ၶုတ်းရႄႈထၢတ်ႈရႄႈဢိူတ်ႉၼႆႉ မၢၼ်ႈၵေႃႈတေငူပ်ႉငီႉၼင်ႇၼႆၵေႃႈ သူႁဵတ်းၵႂႃႇလႄႈ ၵေႃႈပၼ်ၵၼ်ၵိၼ်ၵႂႃႇ မၢၼ်ႈၵေႃႈလႆႈၵႂႃႇ။ တွမ်ႇသင်ၵေႃႈ မၢၼ်ႈၼႆႉ မၼ်းၵေႃႈဢဝ်လႆႈၼၼ်ႉၶႃႈၼေႃႈ။ ၼႂ်းမိူဝ်ႈမၼ်းဢဝ်လႆႈယဝ်ႉၼၼ်ႉ တေႁိုဝ်လႄႈ ႁႂ်ႈပေႃးလႆႈမႃး လႆႈပဵၼ်ငိုၼ်းမႃးၼႆႉ ၵေႃႈမႅင်ႇၸုမ်းႁႅင်းယႂ်ႇမၼ်းၵေႃႈဢဝ် ၵေႃႈႁဵတ်း ပေႃးလႆႈမႃးၼႆႉ သၢင်ႈၶွၼ်ႇပၼ်သိုၵ်းမၢၼ်ႈၼႆႉၵႂႃႇၼႃႇ။ တွမ်ႇသင်ၼႆႉ တွၼ်ႈၼင်ႇတပ်ႉသိုၵ်းတႆးႁဝ်းၶႃႈၼႆႉ ပဵၼ်ၽူႈၶဵၼ်ၵၼ်တင်းမၢၼ်ႈၼႆႉ ၵူႈဝၼ်းၼႆႉ တွၼ်ႈတႃႇတပ်ႉသိုၵ်းတႆးတေယူႇလႆႈၵေႃႈ ၵႃႈလႆႈႁဵတ်းၵေႃႉသိုၵ်းမၢၼ်ႈဝႆႉယူႇ တင်းတင်းတီႈႁဝ်းပဵၼ်ၽူႈၶဵၼ်ၵၼ်ၼႃႇ။ ပေႃးၸိူင်ႉမႃးၵေႃႈယဝ်ႉ ႁဝ်းလူဝ်ႇလႆႈတိုၵ်းသိုၵ်းမၢၼ်ႈယူႇ။ ၵူၺ်းၵႃႈ ဝၼ်းမိူဝ်ႈၼႆႉ ယွၼ်ႉပိူဝ်ႈၸုမ်းယိပ်းၵွင်ႈၵၢင်ႇ တူဝ်တႅၼ်းမိူင်းၶႄႇၵေႃႈလီ တူဝ်တႅၼ်းမၢၼ်ႈၵေႃႈလီၼႆႉ မၼ်းမီးႁႅင်းယႂ်ႇမႃး။ ၵမ်းၼႆႉ တႃႇတႆးတေၶိုၼ်းယူႇလႆႈၼၼ်ႉ တႆးၵေႃႈမီးတၢင်းလိူၵ်ႈၼေႃႈ။ တႆးၵေႃႈ ၵႃႈတေလႆႈဝႃႈ ဢုပ်ႇၵၼ်တင်းမၢၼ်ႈ ဢဝ်ၶၢဝ်းယၢမ်းၼႆႉသေ လႆႈႁဵတ်းပၢႆးမၢၵ်ႈမီးၵႂႃႇ။ ၸိူင်ႉၼႆ ပွင်ႇဝႃႈ ၵူႈၸုမ်းၸုမ်း ၵူႈၸိူဝ်ႉၸိူဝ်ႉ ၵူႈၶိူဝ်းၶိူဝ်းၼႆႉ မၼ်းတွၼ်ႈတႃႇယူႇလွတ်ႈ တေႁဵတ်းၸိူင်ႉႁိုဝ် တပ်ႉသိုၵ်းၵဝ်တေဢမ်ႇလူမ်ႉ တေႁဵတ်းႁိုဝ်လႄႈ ၶိူဝ်းႁဝ်းတေဢမ်ႇလူမ်ႉ မၼ်းဝူၼ်ႉဢၼ်မွၵ်ႈၵၼ်ၼႃႇ။ ၵူၺ်းၵႃႈ ဢၼ်တေဝူၼ်ႉဝႃႈ တေႁဵတ်းႁိုဝ်လႄႈ ႁႂ်ႈမိူင်းႁဝ်းလႆႈၽၢတ်ႇဢွၵ်ႇတႂ်ႈမိုဝ်းမၢၼ်ႈ တေႁဵတ်းႁိုဝ်လႄႈ ၶူဝ်းၶွင်သၽႃႇဝမိူင်းႁဝ်းၼႆႉ တေၶိုၼ်းပဵၼ်ၶွင်မိူင်းႁဝ်းၵႂႃႇ ၵူၼ်းမိူင်းႁဝ်းတေလႆႈၸၢင်ႈ ၵူၼ်းသိုၵ်းႁဝ်းၼႆႉ တေလႆႈမီးသုၼ်ႇလႆႈသုၼ်ႇပဵၼ်ၼၼ်ႉၼႆႉ လၢႆလၢႆၸိူဝ်ႉ လၢႆလၢႆၶိူဝ်း လၢႆလၢႆၸုမ်း ဢမ်ႇတေၵမ်ႈၼမ်ၼႆႉၵေႃႈ တေဢမ်ႇသႂ်ႇၸႂ်လွင်ႈၼႆႉၶႃႈ။ ၵူၺ်းၵႃႈ မၼ်းၸိူင်ႉၼၼ်ၼႃႇ တွၼ်ႈတႃႇတေယူႇၵိၼ် တွၼ်ႈတႃႇတေယူႇလွတ်ႈ တွၼ်ႈတႃႇပေႃးတေဝႃႈ ၸိုဝ်ႈၵဝ်ၼႆႉ မၼ်းၵိုၵ်းပိုၼ်းၵႂႃႇယဝ်ႉ တူဝ်ၵဝ်ၼႆႉတၢႆၵႂႃႇၵေႃႈ လုၵ်ႈလၢၼ်ၵဝ်ၼႆႉ ႁႂ်ႈပေႃးလႆႈပဵၼ်ၽူႈၼမ်းၵႂႃႇထႅင်ႈ ဢဝ်ၼင်ႇႁိုဝ် လွၵ်းလၢႆးလုၵ်ႉၽိုၼ်ႉ ဢၼ်ဝႃႈၼႆႉ မၼ်းတေဢမ်ႇႁၢႆလၢႆၸိူမ်ၵႂႃႇၼၼ်ႉ ၵေႃႈၵႃႈတေလႆႈႁၵ်ႉသႃဝိၺိၺ်ႇဝိၺ်ႇၺၢၼ်ႇမၼ်းဝႆႉၵူၺ်း။ ၼႃႇ။ ၵူၺ်းၵႃႈ ၼႅဝ်းတၢင်းတေတိုၵ်းသိုၵ်းမၢၼ်ႈၼၼ်ႉၼႆႉ ဝၼ်းမိူဝ်ႈၼႆႉ ႁဝ်းဢမ်ႇမီး ႁဝ်းဢမ်ႇႁၼ်ၸုမ်းလႂ် တီႈတေမီးႁႅင်းၽဵင်းပေႃး တေတိုၵ်းဢဝ်သိုၵ်းမၢၼ်ႈလူမ်ႉလူင်းလႆႈ ၼေႃႈ။ မိူဝ်ႈတၢင်းၼႆႉ ႁဝ်းထၢင်ႇဝႃႈ NUG ၼႆႉ တေလႆႈတၢင်းယွမ်းႁပ်ႉၵူႈၸိူဝ်ႉၸိူဝ်ႉ တေဢမ်ႇလွၵ်ႇၸႂ်ႉၵၼ် ဢဝ်ၼႅဝ်းတၢင်းတီႇမူဝ်ႇၶရေႇသီႇ တေႃႇသူႈတႄႉတႄႉဝႃႈ လိူဝ်ၼၼ်ႉၵေႃႈ ႁႂ်ႈပေႃးၼွၵ်ႈမိူင်း ပေႃးၸၢင်ႈၸိမ်ၸွမ်းၼႆ ဝၼ်းမိူဝ်ႈၼႆႉ ဢမ်ႇမီးၼွၵ်ႈမိူင်းမိူင်းလႂ် ၶဝ်ႈမႃးၸိမ်ၸွမ်း ၼႃႇ။ ယွၼ်ႉပိူဝ်ႈၶၢဝ်းမၼ်းႁိုင်ယဝ်ႉၶႃႈၼေႃႈ ၶၢဝ်းတၢင်း 4 ပီပၢႆမႃးၶႃႈၼေႃႈ။ ၼႂ်းၶၢဝ်းတၢင်း 3-4 ပီ 4-5 ပီၸမ်ဢေႃႈၼေႃႈ ၼႂ်းၶၢဝ်းတၢင်း 5 ပီၸမ်ဢေႃႈ။ ပေႃးၸိူင်ႉၼၼ်ၼႆႉ ၼိုင်ႈ ပီႈၼွင်ႉၶဝ်ဝႃႈ ဢမ်ႇလႆႈငိၼ်းသဵင်ၶႃႈၼေႃႈ၊ ၶႃႈလၢတ်ႈလင်ဢွၵ်ႇၶႃႈၼႃႇ သဵင်ၶႃႈၼႃႇ။ ၼိုင်ႈ ႁဝ်းဢဝ်ၶၢဝ်းယၢမ်းမၼ်းၵႂႃႇၼၢၼ်းတိၵ်းတိၵ်းၼႆ ၵူၼ်းႁဝ်းၵေႃႈ မၼ်းတေႁိူဝ်ႉတိၵ်းတိၵ်း။ ၵမ်းၼႆႉ ပေႃးၵူၼ်းႁဝ်းမၼ်းႁိူဝ်ႉၼႆ မိူၼ်ၸိူင်ႉၼင်ႇ ၵူၼ်းဢွၼ်ႇဢွၼ်ႇႁူဝ်ႁဝ်းၼၼ်ႉၵေႃႈ မၼ်းၼိုင်ႈ မၼ်းယူႇၶၢဝ်းယၢမ်းမၼ်းၼမ် မၼ်းတဝ်ႈထိူၼ်ႇတဝ်ႈပႃႇ ၼႃႈတီႈမၼ်းၵႂၢင်ႈမႃးၼႆ မၼ်းၵေႃႈတေၵႂႃႇႁၼ်မေႃႇငိုၼ်းမေႃႇၶမ်းဢေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵမ်းလိုၼ်းသုတ်းမႃးၼႆႉ ဢုတုမ်ၵၢၼ် ဢၼ်ဝႃႈၼႃႇ ပိူၼ်ႈထႆးႁွင်ႉ ဢုတုမ်ၵၢၼ် ၸႂ်ဢၼ်ၶႂ်ႈလုၵ်ႉၽိုၼ်ႉ ဢၼ်ဝႃႈၼၼ်ႉ မၼ်းႁၢႆလၢႆၵႂႃႇၸွမ်းမဵတ်ႉငိုၼ်းၼႃႇ။ ယွၼ်ႉပိူဝ်ႈၼၼ် ၸင်ႇဝႃႈ လိူဝ်ႁဝ်း ႁဝ်းတေလႆႈတူၺ်းငဝ်းလၢႆးၵၢၼ်မိူင်းၼႆႉ ႁဝ်းတေလႆႈတူၺ်းဝႃႈ မိူင်းၶႄႇၶဝ် လႆႈၽွၼ်းလီသင်ၼိူဝ်မိူင်းႁဝ်းတႄႉတႄႉ။ ဢၼ်မိူင်းၶႄႇၶဝ်ၸွႆႈၸၢဝ်းၶိူဝ်းၼႆႉ ၶဝ်ၸွႆႈတွၼ်ႈတႃႇသင်လႃႇၼႆ သင်ပဵၼ်သွၵ်းတိၼ်ၵေႃႈ မိူဝ်ႈယၢမ်းမၼ်းတိၼ်ႁဝ်းတေယဵပ်ႇၵႂႃႇ မၼ်းတေၵႂႃႇၺႃးၼၢမ်ၼႆႉ ပိၼ်ႈၺႃးမၢၵ်ႇႁိၼ်ၼႆႉ မၼ်းပဵၼ်ဢၼ်လွင်ႈတိၼ်မၼ်းၵႂႃႇသေလႄႈ ၼင်ႇႁိုဝ်ပေႃးတေဢမ်ႇယဵပ်ႇၺႃးမၢၵ်ႇႁိၼ် ၼင်ႇႁိုဝ်ပေႃးတေဢမ်ႇယဵပ်ႇၺႃးၼၢမ် မၼ်းပဵၼ်ဢၼ်လွင်ႈတိၼ်မၼ်းၵႂႃႇၵူၺ်း။ ဢၼ်ဢဝ်ၸၢဝ်းၶိူဝ်းႁဵတ်းဢဝ်ၼႆႉ ဝႃႈသိုဝ်ႈသိုဝ်ႈဢေႃႈ ဢဝ်ၸၢဝ်းၶိူဝ်းႁဵတ်းသွၵ်းတိၼ်မၼ်းၵႂႃႇ။ ၵမ်းၼႆႉ ပေႃးဝႃႈသိုၵ်းမၢၼ်ႈၼႆႉ ၶႂ်ႈၵိူင်းဢႃႇၸူးရတ်ႉသျႃးၼမ်ႁႅင်းၼႃႇ ၶႂ်ႈၵိူင်းဢႃႇၸူးတႃဝၼ်းတူၵ်းမႃးၼႆႉ ၶႄႇၼႆႉၵေႃႈ တေယုၵ်ႉဢဝ်ၸၢဝ်းၶိူဝ်းၸိူဝ်းၼႆႉ လုၵ်ႉၶိုၼ်ႈတေႃႇသူႈ။ ပေႃးဝႃႈသိုၵ်းမၢၼ်ႈၼႆႉ တေလူမ်ႉတႄႉတႄႉၼႆႉ မိူင်းၶႄႇၼႆႉ တေၸၼ်ၸိူၵ်ႈမၼ်းၼႃႇ ၼႃႇ တေၸၼ်ၸိူၵ်ႈမၼ်းၼႃႇ ၵိုတ်းလႄႈ။ ပေႃးဝႃႈမိူင်းႁဝ်းၶႃႈၼႆႉ မၼ်းယူႇၼႂ်းၵႃႈမိုဝ်းၶႄႇၶႃႈၼေႃႈ။ ဢမ်ႇဝႃႈပဵၼ်သိုၵ်းမၢၼ်ႈၵေႃႈယဝ်ႉ ယွၼ်ႉပိူဝ်ႈသိုၵ်းမၢၼ်ႈၼႃႇ တႃႇတေလႅၵ်ႈလၢႆႈလႆႈဝၢၼ်ႈမိူင်းၼႆႉ မၼ်းယူႇတီႈသိုၵ်းမၢၼ်ႈၵူၺ်း။ မၼ်းယူႇတီႈသိုၵ်းမၢၼ်ႈၵူၺ်း။ ပေႃးႁဵတ်းသင်လႄႈဝႃႈ ယူႇတီႈသိုၵ်းမၢၼ်ႈၼႆ ပေႃးဝႃႈသိုၵ်းမၢၼ်ႈၼႆႉ ဢမ်ႇယွမ်းပဵၼ်ယိူဝ်ႇမိူင်းၶႄႇ ယဝ်ႉၵေႃႈ ၶဝ်ႈႁႃၸၢဝ်းၶိူဝ်းၵူႈၶိူဝ်းၶိူဝ်း ယဝ်ႉၵေႃႈ မႅင်ႇဢႃႇၼႃႇၸၢဝ်းၶိူဝ်းမၢင်သုၼ်ႇ ၶဵၼ်တႅမ်ႈပၵ်းပိူင်လၵ်းမိူင်း ႁႂ်ႈၸၢဝ်းၶိူဝ်းယွမ်းႁပ်ႉလႆႈၽွင်ႈ။ ပေႃးၸိူင်ႉၼၼ်လႄႈ မၢၼ်ႈၼႆႉၵေႃႈ တေမီးႁႅင်းဢႃႇၼႃႇ တႃႇတေတေႃႇလွင်းတေႃႇၶႄႇလႄႈ တေၸၢင်ႈလုတ်ႈဢွၵ်ႇတႂ်ႈမိုဝ်းၶႄႇလႆႈဢႃႈ။ ၵူၺ်းၵႃႈ မၢၼ်ႈၼႆႉသမ်ႉ မၼ်းၼၢင်းဝႃႈ ႁိုဝ်ၸိူင်ႉႁိုဝ်လႃႇၼႆ မိူင်းႁဝ်းၶႂ်ႈပဵၼ်သင်ပဵၼ်ၼေႃႈ၊ ၵူၼ်းၼႂ်းမိူင်းႁဝ်းၶႂ်ႈတႅၵ်ႇၵၼ်ၵေႃႈတႅၵ်ႇလႃႈ၊ ၵူၺ်းၵႃႈ တႃႇဢႃႇၼႃႇသိုၵ်းမၢၼ်ႈတေယူႇလႆႈမၼ်ႈၵိုမ်းၼၼ်ႉ တိုၼ်းတေႁဵတ်းၵူႈမဵဝ်း။ ဢမ်ႇဝႃႈႁဝ်းတေဢဝ်ၶူဝ်းၶွင်ၼိူဝ်လိၼ်တႂ်ႈလိၼ်ၼႂ်းၼမ်ႉႁဝ်းပၼ်ၶႄႇၵႂႃႇၵႃႈႁိုဝ်ၵေႃႈယဝ်ႉ။ ယွၼ်ႉၼၼ်လႄႈ တွင်းဝႃႈ ၵူႈဝၼ်းၼႆႉ မၢၼ်ႈၼႆႉ ပေႃးဝႃႈမၼ်းမီးပၼ်ႁႃမႃး ပေႃးဝႃႈမၼ်းၽိတ်းပိူင်ႈမႃးၼႆ မၼ်းတေၵႂႃႇၼႄးၽႂ်လႃႇၼႃႇ၊ မၼ်းၼႄးတူဝ်ၵဝ်ႇ မၼ်းၼႄးတူဝ်ၵဝ်ႇ မၼ်းၼမ်ၵႂႃႇၼႄး ဝႃႈၸၢဝ်းၶိူဝ်းၶဝ်ႁဵတ်းပဵၼ်ၼႃႇ။ ယုၵ်ႉတူဝ်တႅၵ်ႈၼႃႇ မၼ်းဝႃႈ ဢၼ်ၶႄႇၶဝ်ႈမိူင်းႁဝ်းမႃးၼႆႉ ယွၼ်ႉပိူဝ်ႈ RCSS SSPP ၼႆႉလႄႈ မီးၼွင်ႉလႅင်လၢတ်ႈၶေႃႈၼႆႉ။ တၢင်းၼၼ်ႉၼႆႉ SSPP ၼၼ်ႉ ပဵၼ်ၸုမ်းမီးၵွင်ႈၵၢင်ႇလဵၵ်ႉလဵၵ်ႉၵၼ် ၸုမ်းၼိုင်ႈ ပိူၼ်ႈမႃးတႅၵ်ႈတင်းမၢၼ်ႈ၊ RCSS ၵေႃႈ ပဵၼ်ၸုမ်းမီးၵွင်ႈၵၢင်ႇလဵၵ်ႉလဵၵ်ႉၵၼ်ၵူၺ်း ပိူၼ်ႈမႃးတႅၵ်ႈတင်းမၢၼ်ႈၶႃႈၼေႃႈ။ ၵူၺ်းၵႃႈ ႁဵတ်းလႄႈ RCSS လႄႈ SSPP ၼႆႉ တေမီးဢႃႇၼႃႇပႃႇဝႃႇ ပွႆႇပၼ်မိူင်းၶႄႇၶဝ်ႈမႃး။ သင်ဝႃႈ မၢၼ်ႈၼႆႉ ဢမ်ႇၵႂႃႇယွမ်းႁဵတ်းၵေႃႉ မၢၼ်ႈၼႆႉ ဢမ်ႇယွမ်းၵူမ်ႈႁူဝ်ပၼ် RCSS SSPP တေႁဵတ်းႁိုဝ်လႄႈ ႁႂ်ႈမိူင်းၶႄႇၶဝ်ႈမႃး မီးဢႃႇၼႃႇပႃႇဝႃႇမိူင်းႁဝ်းလႆႈၶႃႈ၊ ဢမ်ႇပဵၼ်လႆႈ။ ၵူၺ်းၵႃႈ မၢၼ်ႈၼႆႉ မၼ်းၸင်ႇဝႃႈ ၶီႈတႃပိူၼ်ႈတႄႉ မၼ်းႁၼ်ဢွၵ်ႇဝႃႈ ၶီႈတႃမၼ်း မၼ်းတူၺ်းၼႃႇၶႃႈၼေႃႈ၊ မၢၼ်ႈၼႆႉ မၼ်းတေပဵၼ်ၸိူင်ႉၼၼ်။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဝၼ်းမိူဝ်ႈၼႆႉၼႆႉ မၢၼ်ႈၼႆႉ ၸႂ်ႉလွၵ်းလၢႆးတီႈဝႃႈ ပဵၼ်ႁိုဝ်မႃးၵေႃႈယဝ်ႉ တေႃႇႁႂ်ႈမိူင်းၼႆႉ ၵူၼ်ႇပင်းၵႂႃႇ တေႃႇၼႃႈတေႃႇတႃၵေႃႈ တိုၼ်းတေပႆ ၼႅဝ်းသဵၼ်ႈတၢင်းဢၼ်ၼႆႉၵေႃႈ မၢၼ်ႈၼႆႉ မၼ်းတႅပ်းတတ်းၸိူင်ႉၼၼ်ပႅတ်ႈၶႃႈၼေႃႈ။ ပေႃးမၼ်းတႅပ်းတတ်းၸိူင်ႉၼၼ်ပႅတ်ႈၼႆ ၵေႃႉလႂ်ၵူမ်ႈႁူဝ်တေႃႇၵဝ် ၵဝ်ၵေႃႈပၼ်မၼ်းလႆႈၵိၼ်ၵႂႃႇၼမ်ႉတႂ်ႈသွၵ်ႇ၊ ၵေႃႉလႂ်တီႈမၼ်းၶႅင်တေႃႇၵဝ် ၵဝ်ၵေႃႈတေႁႃလွၵ်းလၢႆးၵူႈလၢႆးသေလႄႈ မၢင်ႇပႅတ်ႈမၼ်း။ လွၵ်းလၢႆးၽႅၼ်ၵၢၼ်သိုၵ်းမၢၼ်ႈၼႆႉ ပဵၼ်ၸိူင်ႉၼၼ်။ ၸင်ႇဝႃႈ သိုၵ်းမၢၼ်ႈၼႆႉ သင်ၸိူဝ်ႉဝႃႈ မၼ်းဝူၼ်ႉႁၼ်ၵႃႈၶၼ်ၶူဝ်းၶွင်ၽႅၼ်ႇလိၼ်မိူင်းႁဝ်းတႄႉတႄႉၼႆႉ ဢၼ်တေပဵၼ်ၽေးတေႃႇမိူင်းႁဝ်းတႄႉတႄႉလႄႈ ၵူႈၸၢဝ်းၶိူဝ်းၼႂ်းမိူင်းႁူမ်ႈတုမ်တူႉၼၼ်ႉ မၼ်းပဵၼ်မိူင်းၶႄႇ ဢၼ်တီႈသိုဝ်ႈမၼ်း။ ရတ်ႉသျႃးၼႆႉ မၼ်းမီးဢႃႇၼႃႇပႃႇဝႃႇသင် တႃႇတေမႃးပူၼ်ႉပႅၼ်ႁဝ်းၼႆႉ လူလၢႆႁဝ်းၼႆႉ ဢဝ်ၶူဝ်းၶွင်မိူင်းႁဝ်းၼႆႉ ၼႂ်းရတ်ႉသျႃးၼႆႉမီး။ မၼ်းမွၵ်ႈ တွၼ်ႈတႃႇလႆႈၶၢႆၶိူင်ႈၵွင်ႈၵၢင်ႇပၼ်သိုၵ်းမၢၼ်ႈၼႆႉ တွၼ်ႈတႃႇလႆႈၶၢႆၶိူင်ႈမိၼ်ပၼ်သိုၵ်းမၢၼ်ႈၼႆႉ လူတ်ႉထၢင်ၶၢႆပၼ်သိုၵ်းမၢၼ်ႈၼႆႉ မွၵ်ႈၵႃႈၼၼ်ႉၵူၺ်း တွၼ်ႈတႃႇရတ်ႉသျႃး။ ၵူၺ်းၵႃႈ တွၼ်ႈတႃႇၶႄႇၼၼ်ႉ မၼ်းဢမ်ႇၸႂ်ႈၸိူင်ႉၼၼ်။ တၢင်းၼိုင်ႈ ၶိူင်ႈမိၼ်ၵေႃႈ ႁႂ်ႈလႆႈၶၢႆပၼ်သိုၵ်းမၢၼ်ႈ၊ ၶိူင်ႈၵွင်ႈၵၢင်ႇ ႁႂ်ႈပၼ်သိုၵ်းမၢၼ်ႈလႄႈ ပၼ်ၸၢဝ်းၶိူဝ်း ဢမ်ႇၸႂ်ႈပၼ်လၢႆၶၢႆပၼ်ၶႃႈၼေႃႈ။ ၵမ်းၼႆႉ ၵႅတ်ႉၼမ်ႉမၼ်း ၵူႈၸိူဝ်ႉၵူႈလွင်ႈ ဢဝ်ၶဝ်ႈၸူးမိူင်းၶႄႇ၊ သႅင် ငိုၼ်း ၶမ်း မေႃႇႁႄႈ ထၢၼ်ႇႁိၼ် ပႃႇမႆႉ ဢဝ်ၶဝ်ႈမိူင်းၶႄႇ။ ၸင်ႇဝႃႈ ၶႄႇၼႆႉ လႆႈတဵမ်တဵမ်ၶႃႈ မိူင်းႁဝ်းၶႃႈၼႃႇ။ ၵမ်းၼႆႉ ႁဝ်းတေႁဵတ်းၵၢၼ်တေႃႇလွင်းတေႃႇၶႄႇလႆႈလႃႇ၊ ၵၢၼ်ပၢႆးမၢၵ်ႈမီးၼႆႉ ၵူႈၸိူဝ်ႉၵူႈလွင်ႈၶႃႈၼေႃႈ၊ ၵၢၼ်ပၢႆးမၢၵ်ႈမီးၼႆႉ ၵၢၼ်ၶူဝ်းၶွင်သၽႃႇဝတႂ်ႈလိၼ်ၼိူဝ်လိၼ်ၼႆႉ ႁႂ်ႈပေႃးပဵၼ်ၽွၼ်းလီသုင်သုတ်း တႃႇမိူင်းႁဝ်းၼၼ်ႉၼႆႉ ၵူႈဝၼ်းၼႆႉ ဢမ်ႇမီးၸုမ်းလႂ်လႄႈ ဢမ်ႇမီးၽႂ် တီႈတႃႇတေတေႃႇလွင်းတေႃႇသိုၵ်းမၢၼ်ႈလႆႈ၊ တီႈတႃႇတေတေႃႇလွင်းတေႃႇမိူင်းၶႄႇလႆႈ။ ယူႇတီႈဝႃႈ ၶႄႇၼၼ်ႉ ၶႂ်ႈလႆႈသင် ၼႂ်းၼႃႈတီႈၽႂ်ၸုမ်းလႂ် တေထိုဝ်လႆႈ ႁႂ်ႈပေႃးဢဝ်မႃးလႆႈ ဢၼ်ၼႆႉၵူၺ်း။ ၸင်ႇဝႃႈ မိူင်းႁဝ်းၶႃႈၼႆႉ မၼ်းၺႃးမိူင်းၶႄႇၼႆႉ မႃးမိပ်ႇၵူႈၽၢႆႇၼေႃႈ မိပ်ႇႁႂ်ႈလႅဝ် ယဝ်ႉၵေႃႈ မိပ်ႇႁႂ်ႈႁဝ်းၵွတ်ႇ ႁႂ်ႈႁဝ်းၽၢၼ် ယဝ်ႉၵေႃႈ ႁႂ်ႈႁဝ်းၶိုၼ်းလႅၼ်ႈပိုင်ႈဢိင်မၼ်း မိူင်းၶႄႇၼႆႉ ၸိူင်ႉၼႆတေႃႇႁဝ်း။ ၸင်ႇဝႃႈ ၽူႈၶဵၼ်ႁဝ်းၼႆႉ တႄႉတႄႉၼႆႉ ဝၼ်းမိူဝ်ႈၼႆႉၼႆႉ မၼ်းဢမ်ႇၸႂ်ႈသိုၵ်းမၢၼ်ႈ။